ၶဝ်သွင်ၵေႃႉၼႆႉ ပလူဝ်ႇၵၼ်ၼိူဝ်ၵႃး လႆႈဝႃႈ ဢမ်ႇမီးတၢင်းဢၢႆ ဢမ်ႇဢၢႆၽီဢၢႆၵူၼ်း။ ၸွမ်းၼိူဝ်သဵၼ်ႈတၢင်းလူင် ဢၼ်ၵူၼ်းၵႂႃႇမႃးတင်းၼမ်ၼၼ်ႉၵေႃႈ ၶႃသွင်ၵေႃႉ ယူႇတၢင်းလင်လူတ်ႉသေ ဢွမ်ႈဢႅမ်ႈႁမ်ႉၵူၼ်ႈၵၼ်ၵႂႃႇ ၼိူဝ်သဵၼ်ႈတၢင်းၼၼ်ႉ ဝႃႈၼႆ။ ပလိၵ်ႈထႆးၶဝ် လမ်းတီႉၸၢႆးယိင်း ႁူမ်ႈၵႃႇမႃႉၵၼ် ၼိူဝ်လူတ်ႉၵႃး ဢၼ်တိုၵ်ႉလႅၼ်ႈယူႇ ၼႂ်းၵၢင်ဝဵင်းၽူးၵဵတ်ႉ။ ပလိၵ်ႈထႆး လိုပ်ႈလမ်းတီႉၺွပ်း ၸၢႆးၼုမ်ႇၵူၼ်းမိူင်းရတ်ႉသျႃး လႄႈ ၼၢင်းယိင်းထႆး ဢၼ်ထၢႆႇၶလိပ်ႉဝီႇတီႇဢူဝ်ႇ ႁူမ်ႈၵႃႇမႃႉၵၼ် ၼိူဝ်လူတ်ႉၵႃး ဢၼ်တိုၵ်ႉလႅၼ်ႈယူႇ ၵၢင်ဝဵင်းလူင်ၽူးၵဵတ်ႉ မိူင်းထႆး။ ၶလိပ်ႉၸၢႆးယိင်း ႁူမ်ႈၵႃႇမႃႉၵၼ် ၼိူဝ်ၵႃး လဵပ်ႈၵၢင်ဝဵင်းၽူးၵဵတ်ႉၼၼ်ႉ လႆႈၸွတ်ႇတူဝ်ႈၵႂႃႇ ၼိူဝ်ဢွၼ်ႇလၢႆး ၼႂ်းဝၼ်းထီႉ 24 9 လိူၼ် 2025 ယၢမ်းၵၢင်ၶိုၼ်း။ ထိုင်မႃးဝၼ်းထီႉ 25 9 လိူၼ် 2025 ပလိၵ်ႈထႆး လိုပ်ႈလမ်းဢႅဝ်ႇႁႃတူဝ်ၶႃသွင်ၵေႃႉ ၵႂႃႇတီႉလႆႈၽူႈၸၢႆးၵေႃႉၼၼ်ႉ တီႈၶူင်ႇႁိူဝ်းမိၼ် သုဝၼ်ႇၼၽုမ်း မိူင်းၵုင်းထဵပ်ႈ။ မၼ်းၸၢႆးပဵၼ်ၵူၼ်းမိူင်းရတ်ႉသျႃး ဢႃႇယုမီး 23 ပီ ၸိုဝ်ႈႁွင်ႉဝႃႈ ၵေႃႉဝၢႆးၼၼ်ႉ ၶိုၼ်းသိုပ်ႇလမ်းႁႃတူဝ်ၼၢင်းယိင်း ဢၼ်ပဵၼ်ၵူႈမၼ်းၸၢႆး ၼိူဝ်လူတ်ႉၼၼ်ႉ ၵႂႃႇထူပ်းႁၼ်တီႉၺွပ်းလႆႈမၼ်းၼၢင်း တီႈၽူးၵဵတ်ႉၶိုၼ်း။ လႆႈႁူႉဝႃႈ မၼ်းၼၢင်းပဵၼ်ၵူၼ်းမိူင်းထႆး ဢႃႇယုမီး 42 ပီ။ ၸၢႆးၵူၼ်းမိူင်းရတ်ႉသျႃးၼၼ်ႉ ယွမ်းႁပ်ႉဝႃႈ ၵူၼ်းၼိူဝ်လူတ်ႉၼၼ်ႉ ပဵၼ်မၼ်းၸၢႆးတႄႉတႄႉ ၵူၺ်းၵႃႈ ဢမ်ႇလႆႈႁူမ်ႈၵႃႇမႃႉၵၼ်တႄႉတႄႉ သင်ၶွၼ်ႇထႅၼ်ႉ တႃႇတၢင်ႇၶလိပ်ႉ ၼႂ်းဢိၼ်ႇသတႃႇၵရႅမ်ႇမၼ်းၸၢႆး မီးၵူၼ်းတိတ်းတၢမ်း 300,000 ပၢႆ။ မၼ်းၸၢႆးယၢမ်ႈႁဵတ်းၶလိပ်ႉၸိူင်ႉၼႆသေ တၢင်ႇၵႂႃႇသွင်ပွၵ်ႈပႃးပွၵ်ႈၼႆယဝ်ႉ ဝႃႈၼႆ။ ၼၢင်းယိင်းထႆးၼၼ်ႉၵေႃႈ လၢတ်ႈတီႈပလိၵ်ႈဝႃႈ မၼ်းၼၢင်းလႆႈႁပ်ႉၵႃႈၸၢင်ႈ 1,000 ဝၢတ်ႇ တႃႇထၢႆႇၶလိပ်ႉဝီႇတီႇဢူဝ်ႇ ၸွမ်းၸၢႆးရတ်ႉသျႃး ဝႃႈၼႆ။ ယၢမ်းလဵဝ် ပလိၵ်ႈထႆး ၵုမ်းၶင်တူဝ်ၶႃသွင်ၵေႃႉဝႆႉသေ တေဢဝ်တၢင်းၽိတ်းၸၢႆးရတ်ႉသျႃးၼၼ်ႉ လူၺ်ႈမၢႆမီႈ ႁဵတ်းသၢင်ႈလွင်ႈႁၢင်ႈႁၢႆႉတႃ ၼႂ်းပိုၼ်ႉတီႈၵၢင်ပၢင်ႇၵူၼ်းတင်းၼမ် လႄႈ တၢင်းၽိတ်းပၵ်းပိူင်ၶွမ်ႇၽိဝ်ႇတိူဝ်ႇၼႆသေ တေႁႂ်ႈလုမ်းတြႃးတတ်းသိၼ်ပၼ်တူတ်ႈတၢမ်ႇ။ ဝၢႆးလင်လႆႈႁပ်ႉတူတ်ႈတၢမ်ႇယဝ်ႉ တေလိုပ်ႈဢွၵ်ႇမိူင်းထႆး တေဢမ်ႇပၼ်ၶဝ်ႈမိူင်းထႆးၶိုၼ်း တင်းၸူဝ်ႈတင်းၸၢတ်ႈ။ ၼၢင်းယိင်းထႆးၵေႃႉၼၼ်ႉၵေႃႈ တေလႆႈႁပ်ႉတူတ်ႈတၢမ်ႇတၢင်းၽိတ်း လူၺ်ႈပၵ်းပိူင်ႁဵတ်းသၢင်ႈလွင်ႈႁၢင်ႈႁၢႆႉတႃ ၼႂ်းပိုၼ်ႉတီႈၵၢင်ပၢင်ႇၵူၼ်းတင်းၼမ်။ လုမ်းတြႃးတေတႅပ်းတတ်းပၼ်တူတ်ႈတၢမ်ႇၵႂႃႇ လႆႈႁူႉၼင်ႇၼႆ။ ဝဵင်းလူင်ၽူးၵဵတ်ႉၼႆႉ ပဵၼ်ဝဵင်းယႂ်ႇ ဢၼ်တိတ်းၸပ်းၽင်ႇပၢင်ႇလၢႆႇ ဝဵင်းၵူၼ်းၵိုၼ်း မီးၵူၼ်းၼွၵ်ႈမိူင်းမႃးဢႅဝ်ႇယဵမ်ႈ တၢင်းမူၼ်ႈသိူဝ်းၵျေႃႇၵေႃႈ မီးတင်းၼမ်။